မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 26 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၼႆႉၶႃႈ သၢႆမွၵ်ႇၶမ်း မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ၶႄႇသူင်ႇၵူၼ်းသၢမ်ၵေႃႉ ၶိုၼ်ႈၵႂႃႇၼိူဝ်ဢႃႇၵႃႇသၵၢင်ႁၢဝ်။ တွၼ်ႈထီႉသွင် ၸိူဝ်းၶဝ်ၼၼ်ႉ ၵႂႃႇယူႇတီႈလႂ်ၼိူဝ်ၵၢင်ႁၢဝ်ၼႆ ႁဝ်းၶႃႈမႃးလဵပ်ႈႁဵၼ်းတူၺ်းပႃး။ ထႅင်ႈတွၼ်ႈၼိုင်ႈၶႃႈ မီးၵူၼ်းၵေႃႉၼိုင်ႈ ၵႂႃႇဢႅဝ်ႇလႄႇသေၵေႃႈ ထုၵ်ႇၺႃးပိူၼ်ႈမႃး ၸၵ်းဢဝ်ၾူၼ်းမိုဝ်းထိုဝ်ၵႂႃႇၼႆၶႃႈ။ ဢေႃႈ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်း ၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ ၶႄႇသူင်ႇၵူၼ်းသၢမ်ၵေႃႉ ၶိုၼ်ႈၵႂႃႇၼိူဝ်ၵၢင်ႁၢဝ် တႃႇၵေႃႉၼိုင်ႈၼၼ်ႉ တေလႆႈယူႇတႃႇၶၢဝ်းတၢင်း 1 ပီ။ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မၢၵ်ႇၼူၾႆး လွင်းမၢတ်ႉၶျ် 2F Y23 ၶွင်ႁွင်ႈၵၢၼ်လူင်ၾၢႆႇဢႃႇၵႃႇသၵၢင်ႁၢဝ် ဢၼ်မီးမၼုတ်ႉသႃႇၵူၼ်းၵုမ်းၵမ်ၶႃႈၼေႃႈ ပဵၼ်ၶွင်မိူင်းၶႄႇ CMSA ၼၼ်ႉၼႆၶႃႈ လႆႈဢွၵ်ႇၶၢဝ်းတၢင်း လုၵ်ႉတီႈသုၼ်ဢႃႇၵႃႇသၵၢင်ႁၢဝ် ၸိဝ်ႉၶျူၼ်ႇ ၵၢင်ပၢင်ႇလၢႆႇသၢႆးၵူဝ်ႇပီႇ ၼႂ်းဝဵင်းၵၢၼ်းၶျူး ဢၼ်ယူႇၸဵင်ႇႁွင်ႇဝၼ်းတူၵ်းမိူင်းၶႄႇၼၼ်ႉ ၶိုၼ်ႈၵႂႃႇၼိူဝ်ၵၢင်ႁၢဝ် ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ၸိူဝ်းၶဝ်ၼႆႉတႄႉၵေႃႈ တေၵႂႃႇႁဵတ်းၼႃႈတီႈပုၼ်ႈၽွၼ်းတီႈ ထဵၼ်းၵူင်းၼႆၶႃႈၼႃႇ။ ဢမ်ႇၼၼ်ၵေႃႈ ပေႃးဝႃႈသိုဝ်ႈသိုဝ်ႈၵေႃႈ ႁိူၼ်းဢၼ်မီးဝႆႉယူႇၼိူဝ်ၵၢင်ႁၢဝ် ႁဵတ်းၸိူင်ႉၼႆၶႃႈၼေႃႈ။ ၵူၼ်းဢွၵ်ႇၶၢဝ်းတၢင်းၼႂ်းပွၵ်ႈၵမ်းၼႆႉ မီးယူႇသၢမ်ၵေႃႉၶႃႈ။ ၸိုဝ်ႈၶဝ်တႄႉၵေႃႈ ႁွင်ႉဝႃႈ ၼၢႆးၸူးယၢင်ၸူးၶႃႈ လႄႈ ၼၢႆးၸၢင်ၸိုဝ်ႈယွၼ် လႄႈတင်း ၼၢႆးလီၸဵၵ်ႉဢိင်ၼႆႉ ပဵၼ်ၵူၼ်းႁွင်ႇၵွင်ႇ ၵေႃႉႁႅၵ်ႈၵေႃႈဝႃႈလႆႈၶႃႈၼႃႇ တီႈဢၼ်ဢွၵ်ႇၶၢဝ်းတၢင်းၼႂ်းပွၵ်ႈၵမ်းၼႆႉ။ သင်ၸိူဝ်ႉၼင်ႇဝႃႈ ၶႃႈဢွၵ်ႇသဵင်ၸိုဝ်ႈၶဝ်ၽိတ်းၼႆ ၶႂၢင်းပၼ်ဢိတ်းၼိုင်ႈၶႃႈ။ ၼႂ်းၶဝ်သၢမ်ၵေႃႉၼၼ်ႉ တေမီးၵူၼ်းၼိုင်ႈၵေႃႉ ယူႇၼိူဝ်ဢႃႇၵႃႇသၵၢင်ႁၢဝ် ထဵၼ်းၵူင်း တႃႇၶၢဝ်းတၢင်း 1 ပီၼႆၶႃႈဢေႃႈ။ တေလႆႈဝႃႈပဵၼ်ၼိုင်ႈၼႂ်းလွင်ႈတူင်ႉၼိုင် လဵပ်ႈႁဵၼ်းဢႃႇၵႃႇသၵၢင်ႁၢဝ် ဢၼ်ယၢဝ်းတီႈသုတ်း ၼပ်ႉသွၼ်ႇတီႈဢၼ်ယၢမ်ႈမီးမႃးၸိူင်ႉၼႆၶႃႈၼေႃႈ။ တေလႆႈဝႃႈ မိူဝ်ႈၵႃႈၵွၼ်ႇပူၼ်ႉမႃးတႄႉၵေႃႈ မၼ်းၸႂ်ႈလႆႈဝႃႈ ႁိုင်ယၢဝ်းၼၢၼ်း တၢၼ်ႇၵႃႈၼႆႉၼႆၶႃႈဢေႃႈ။ ၼႂ်းၶၢဝ်းတၢင်းပွၵ်ႈၵမ်းၼႆႉတႄႉၵေႃႈ တေလႆႈဝႃႈယၢဝ်းၼၢၼ်းတီႈသုတ်း ႁဵတ်းၸိူင်ႉၼႆ။ ပဵၼ်သမ်ႉဝႃႈ ယၢဝ်းၼၢၼ်းႁိုင် 1 ပီဝႃႈၼႆသေတႃႉၵေႃႈ ယင်းဢမ်ႇပႆႇပဵင်းရတ်ႉသျႃးၶႃႈ။ ရတ်ႉသျႃးၼႆႉ ၶဝ်ယၢမ်ႈသူင်ႇၵူၼ်းၵႂႃႇယူႇၼိူဝ်ဢႃႇၵႃႇသၵၢင်ႁၢဝ်ၼႆႉ ၶၢဝ်းတၢင်းႁိုင် 14 လိူၼ်ၼႆဢေႃႈ။ မိူဝ်ႈၽွင်းပီ 2538 တီႈပူၼ်ႉမႃးၼၼ်ႉၶႃႈ။ မိူဝ်ႈလဵဝ်ၶႃႈၼႃႇ ဢၼ်ပဵၼ် ႁူင်းဢႃႇၵႃႇသၵၢင်ႁၢဝ် ထဵၼ်းၵူင်း ၶွင်ၶႄႇၶဝ်ၼႆႉၶႃႈ မၼ်းၵေႃႈမီးဝႆႉယူႇၼိူဝ်ဢႃႇၵႃႇသၵၢင်ႁၢဝ်ၼႆႉၶႃႈၼႃႇ။ ပေႃးဝႃႈႁဝ်းၶႃႈမႃးလဵပ်ႈႁဵၼ်းတူၺ်း ၼႂ်းၽႃႇသႃႇၵႂၢမ်းတႆးႁဝ်းၶႃႈတႄႉၵေႃႈ မၼ်းမိူၼ်ၸိူင်ႉၼင်ႇ ႁိူၼ်းဢၼ်ၵႂႃႇမီးဝႆႉယူႇတီႈၼိူဝ်ဢႃႇၵႃႇသၵၢင်ႁၢဝ် ႁဵတ်းၼႆၼႆႉ ၶႃႈတေယွၼ်းဢဝ်ၶႅပ်းႁၢင်ႈၼႄပၼ်ပီႈၼွင်ႉႁဝ်းၶႃႈၼႃႇ။ ၼႆႉမိူၼ်ၸိူင်ႉႁၢင်ႈတီႈဢၼ်ႁဝ်းၶႃႈႁၼ်ယူႇမိူဝ်ႈလဵဝ်ၼႆႉၶႃႈၼႃႇ။ ဢေႃႈ ၸိူဝ်းၶဝ်ၼႆႉ တေၵႂႃႇယူႇတီႈႁိူၼ်းဢၼ်ၼႆႉၶႃႈ။ တၢင်းသုင်မၼ်းၼႆႉတႄႉၵေႃႈ တေသုင်ၼိူဝ်ၼင်လိၼ်မိူင်းၵူၼ်းၼႆႉၶႃႈၼႃႇ 400 ထိုင် 450 ၵီႇလူဝ်ႇမႅတ်ႉၶႃႈ။ ယူႇၼိူဝ်ၼႃႈၾႃႉ လုၵ်ႈလုမ်ႈၾႃႉ ႁဵတ်းၸိူင်ႉၼႆ။ မီးဢႃႇယုဢသၢၵ်ႈ ၼႂ်းၵၢၼ်ၸႂ်ႉငၢၼ်းလႆႈၼႆႉ တီႈဢေႇမၼ်း 10 ပီ ႁဵတ်းၸိူင်ႉၼႆၶႃႈဢေႃႈ။ တႄႇၵေႃႇသၢင်ႈမႃး တႄႇၵေႃႇသၢင်ႈယဝ်ႉၼႆႉ မိူဝ်ႈၽွင်းပီ 2565 ဝႃႈႁဵတ်းၸိူင်ႉၼႆဢေႃႈၶႃႈ။ ၼွၵ်ႈလိူဝ်သေလွင်ႈတူင်ႉၼိုင် သျႅၼ်ႇၸူဝ်ႇယဝ်ႉၼႆ ၶႄႇၼႆႉၶႃႈၼႃႇ မီးၶူင်းၵၢၼ်သူင်ႇၵူၼ်းၶိုၼ်ႈၵႂႃႇၼိူဝ်လုၵ်ႈလိူၼ် ၽၢႆႇၼႂ်းပီ 2573 ၼႆၶႃႈဢေႃႈ။ ပေႃးယဝ်ႉၵေႃႈ ယင်းမီးၽႅၼ်လွင်ႈၵေႃႇသၢင်ႈသထႃႇၼီႇ မိူၼ်ၸိူင်ႉဝႃႈ ႁူင်းၼိူဝ်လိူၼ်ထႅင်ႈႁႂ်ႈၼႆ ၸိူင်ႉႁိုဝ်ၵေႃႈယဝ်ႉၶႃႈ ၽႅၼ်ၵၢၼ်ၶႄႇၼႆႉ ယင်းထိူင်းလိူဝ်သေ ၽႅၼ်ၵၢၼ်ၶွင်ဢမေႇရိၵၢၼ်ႇ ဢၼ်ႁွင်ႉဝႃႈ ၼႃႇသႃႇ ၼၼ်ႉၶႃႈၼႃႇ။ ဢေႃႈ ၼႃႇသႃႇ ၼႆႉတႄႉၵေႃႈ မီးလွင်ႈမၵ်းမၼ်ႈပဝ်ႉမၢႆဝႆႉ ၼႂ်းပီ 2171 ၼႆၶႃႈ။ လႄႈ ၶႄႇၼႆႉၵေႃႈ ယင်းမီးလွင်ႈႁူပ်ႉထူပ်းၺႃး လွင်ႈၶဵင်ႇတႃႉ လၢႆၸိူဝ်ႉလၢႆပိူင်ထႅင်ႈၼႆဢေႃႈ။ ဢမ်ႇဝႃႈတေပဵၼ်လွင်ႈပူၵ်းပွင်ၶိူင်ႈၸႂ်ႉၶူဝ်းတိုဝ်း လွင်ႈသွပ်ႉဝႄး လွင်ႈလၢႆၸိူဝ်ႉလၢႆပိူင်ၶႃႈၼႃႇ တွၼ်ႈတႃႇၶၢဝ်းတၢင်းဢၼ်တေၵႂႃႇတီႈၼိူဝ်လိူၼ် ဝႃႈသင်ဝႃႈၸိူဝ်းၼႆႉဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ ရွႆႇတိူဝ်ႇ လႄႈ ႁွင်ႈၵၢၼ်ၶၢဝ်ႇ တေးလီးၼိဝ်းသ် တၢင်ႇဝႆႉဝႃႈၸိူင်ႉၼႆၶႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈၼႆႉၵေႃႈ တေႁၼ်လႆႈဝႃႈ မိူင်းယႂ်ႇမိူင်းလူင် မိူင်းဢၼ်မႁႃႇဢမ်းၼၢတ်ႈၶဝ်ၼၼ်ႉၼႆႉ ပိူၼ်ႈၵေႃႈသူၼ်ၸႂ်ၶႃႈၼေႃႈ သူင်ႇၵူၼ်းၶိုၼ်ႈၵႂႃႇၼိူဝ်ဢႃႇၵႃႇသၵၢင်ႁၢဝ် ဝႃႈသင်ဝႃႈၸိူဝ်းၼႆႉ ႁဵတ်းၸိူင်ႉၼႆၶႃႈၼေႃႈ။ မိူဝ်ႈဢွၼ်တၢင်းၼႆႉၶႃႈ ႁဝ်းၵေႃႈဝူၼ်ႉၼမ် ယဝ်ႉၵေႃႈဝူၼ်ႉၵႂၢင်ႈယူႇဝႃႈ ဢၼ်ၶႄႇၶဝ်သူင်ႇၵူၼ်းၶိုၼ်ႈၵႂႃႇၼိူဝ်ဢႃႇၵႃႇသၵၢင်ႁၢဝ်ၼၼ်ႉ ၶဝ်ၵႂႃႇတီႈလႂ် ၵႂႃႇတီႈလိူၼ်ႁႃႉ ၵႂႃႇတီႈလၢဝ်ႁႃႉ ၵႂႃႇတီႈလႂ်ႁႃႉၼႆ ၶႃႈၵေႃႈၵႂၢင်ႈယူႇၼႆၼေႃႈ။ ၵူၺ်းၵႃႈ ၶႃႈၼႆႉၵေႃႈ လႆႈၵႂႃႇႁႃၶေႃႈမုၼ်း ဢၵျွင်းဝႃႈ ၶဝ်မီးဝႆႉ ႁိူၼ်းဢၼ်ယူႇၼိူဝ်ဢႃႇၵႃႇသၵၢင်ႁၢဝ် ႁဵတ်းၸိူင်ႉၼႆၼေႃႈ။ တၢင်းထႆးၶဝ်တႄႉၵေႃႈ ႁွင်ႉဝႃႈ သထႃႇၼီႇဢဝၵၢတ်ႇ ၼၼ်ႉၼႃႇၼေႃႈ။ ပေႃးဝႃႈပဵၼ်ၵႂၢမ်းတႆးႁဝ်းတႄႉၵေႃႈ မၼ်းမိူၼ်ၸိူင်ႉၼင်ႇဝႃႈ ၶဝ်ၵႂႃႇႁဵတ်းဝႆႉ ႁူင်းလဵပ်ႈႁဵၼ်းဢႃႇၵႃႇသၵၢင်ႁၢဝ် ဢၼ်မီး ဝႆႉယူႇၼိူဝ်ၵၢင်ႁၢဝ်ၼၼ်ႉ ဢႃႇယုမၼ်းတေယူႇလႆႈမွၵ်ႈ 10 ပီၼႆၶႃႈဝႃႈၼႆၼႃႇ။ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ် ပိူၼ်ႈၵေႃႈသူင်ႇၵူၼ်းပၼ်ပုတ်ႈၵၼ်ႁေၵေႃႈ ၶိုၼ်ႈၵႂႃႇၼၼ်ႉၼႃႇၼေႃႈ။ မၼ်းၸိူင်ႉၼင်ႇဝႃႈ ၵေႃႉၼိုင်ႈၵေႃႈယူႇၵႃႈႁိုဝ် ၵႃႈႁိုဝ် ၵႃႈႁိုဝ်ႁေၼႆ ၸိူဝ်းၶဝ်ၵေႃႈယူႇၼိူဝ်ၼၼ်ႉႁေ ၶဝ်ၵေႃႈၵႂႃႇလဵပ်ႈႁဵၼ်းၼၼ်ႉၼႃႇၼေႃႈ ဝႃႈ ၼိူဝ်ဢႃႇၵႃႇသၵၢင်ႁၢဝ်ၼႆႉ ပဵၼ်ႁိုဝ်ၸိူင်ႉႁိုဝ်ၸိူင်ႉႁႃၽွင်ႈၼႆၶႃႈဢေႃႈ။ မၼ်းၼႆႉၵေႃႈပဵၼ်လွင်ႈတီႈဢၼ်လီတိုၼ်ႇတဵၼ်ႈၼေႃႈ။ ပီႈၼွင်ႉႁဝ်းၶႃႈ ၸွင်ႇဝႃႈၼၼ်ႁႃႉ ၸွင်ႇတိုၼ်ႇတဵၼ်ႈႁႃႉ။ ပီႈၼွင်ႉႁဝ်းၶႃႈ ၸွင်ႇဝူၼ်ႉဝႃႈ ဢလူဝ်း သင်ဝႃႈတႆးႁဝ်းၶိုၼ်ႈၵႂႃႇလဵပ်ႈႁဵၼ်းလႆႈ ၸိူင်ႉၼၼ်ၽွင်ႈၵေႃႈလီယူႇယူဝ်ႉၼေႃႈ လႄႈ ၸွင်ႇလွင်ႈမူၼ်ႈၶႃႈၼေႃႈ ပီႈၼွင်ႉႁဝ်းၶႃႈ။ ဢၼ် ပေႃးဝႃႈႁဝ်းၶႃႈမႃးတူၺ်း မၢင်မိူင်းမၢင်မိူင်းၼႆႉၶႃႈၼေႃႈ ၶဝ်ပၼ်ႇလုမ်ႈၾႃႉၼႆႉ ၸေးၸွတ်ႇယဝ်ႉၼႆ ၶဝ်သူၼ်ၸႂ်ၵႂႃႇပၼ်ႇၼိူဝ်ၵၢင်ႁၢဝ် ႁဵတ်းၼႆၼေႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇထႅင်ႈႁူဝ်ၼိုင်ႈၶႃႈ။ ဢၼ်ၼႆႉၵေႃႈပဵၼ်ၵူၼ်းၶႄႇၵူၼ်းဢႅဝ်ႇလႄႇၶႃႈၼေႃႈ မိူဝ်ႈၽွင်းတီႈၵႂႃႇလႄႇၵႂႃႇဢႅဝ်ႇၵႂႃႇတၢင်းၼွၵ်ႈႁေ တေပွၵ်ႈၶိုၼ်းႁိူၼ်းၼႆႉ ထုၵ်ႇၺႃးပိူၼ်ႈမႃးၸၵ်းဢဝ်ၾူၼ်းမိုဝ်းထိုဝ်ၵႂႃႇၼႆဢေႃႈ။ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၵူၼ်းဢႅဝ်ႇလႄႇၵေႃႉၼိုင်ႈ ပဵၼ်ၵူၼ်းၶႄႇၶႃႈ ၶဝ်ႈၵႂႃႇတိူင်ႇလၢတ်ႈတီႈ ၽူႈမီးပုၼ်ႈၽွၼ်းၶဝ် တီႈႁူင်းပလိၵ်ႈမိူင်းၽတ်ႉထယႃး ဝၢႆးလင်သေ ထုၵ်ႇၺႃးၵူၼ်းႁၢႆႉၼႆႉၶႃႈၼႃႇ မႃးၸၵ်းဢဝ်ၾူၼ်းမိုဝ်းထိုဝ်ၵႂႃႇ။ ၾူၼ်းမိုဝ်းထိုဝ်ၼႆႉ ၵႃႈၶၼ်မၼ်းၼႆႉ တေတူၵ်းယူႇမွၵ်ႈ 48,000 လႄႈ ၸိူင်ႉၼႆ ၽိူဝ်ႇဝႃႈၸၵ်းဢဝ်ၾူၼ်းမိုဝ်းထိုဝ်ၵေႃႈ ပၢႆႈၵႂႃႇၸိူင်ႉၼႆဢေႃႈ။ လွင်ႈၼႆႉတႄႉၵေႃႈ ပဵၼ်ၵႂႃႇတီႈႁိမ်းႁွမ်းၼႃႈၵၢတ်ႇတီႈၼိုင်ႈ တီႈသဵၼ်ႈတၢင်း ၶျၢႆးႁၢတ်ႇၸွမ်ထဵၼ်း ဢိူင်ႇၼွင်ပလိုဝ်း ၸႄႈဝဵင်းပၢင်လမုင်း ၸႄႈတွၼ်ႈၶျူၼ်းပူႇရီႇၶႃႈ။ မိူဝ်ႈၽွင်းတီႈမၼ်းၼၢင်းၼႆႉ ၸုၵ်းပႂ်ႉလူတ်ႉ ပိူဝ်ႈတႃႇတေပွၵ်ႈၶိုၼ်းတီႈႁေႃတီႈႁိူၼ်းတီႈလိုဝ်ႈၶႃႈၼေႃႈ တင်းဢူၺ်းၵေႃႉ ႁဵတ်းၸိူင်ႉၼႆၶႃႈၼႃႇ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ႁပ်ႉတိူင်ႇလၢတ်ႈၼႆယဝ်ႉႁေၵေႃႈ တေၸွမ်းႁႃတူဝ်ၵူၼ်းတီႈဢၼ်မႃးၸၵ်းဢဝ်ၾူၼ်းမိုဝ်းထိုဝ်ၼႆႉၵႂႃႇ တေတူၺ်းၸွမ်းၵွင်ႈထၢႆႇ CCTV ဢၼ်မီးဝႆႉႁိမ်းႁွမ်းၸိူဝ်းၼၼ်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇၶျွင်ႈ 7 တၢင်ႇဝႆႉၶႃႈ။ ၼႆႉၵေႃႈပဵၼ်လွင်ႈတီႈဢၼ်လီၾၢင်ႉယူႇၶႃႈၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈဝႃႈပီႈၼွင်ႉႁဝ်းၶႃႈ ၵႂႃႇလႄႇၵၢတ်ႇ ၵႂႃႇသိုဝ်ႉတၢင်းၵိၼ်တၢင်းယမ်ႉ ၵႂႃႇတႂ်ႈမိူဝ်းၼိူဝ် ၵႂႃႇတီႈလႂ်သေဢမ်ႇဝႃႈၼႆၶႃႈၼႃႇ ပေႃးဝႃႈပဵၼ်လႆႈတႄႉၵေႃႈ မိူဝ်ႈၽွင်းတီႈႁဝ်းၶႃႈယူႇတၢင်းၼွၵ်ႈ ဢမ်ႇၼၼ်ၵေႃႈယူႇဝႆႉၼႂ်းၵႄႈၵူၼ်းၵိုၼ်းၵူၼ်းၼမ်ၼၼ်ႉၶႃႈ ၾူၼ်းမိုဝ်းထိုဝ်ႁဝ်းၶႃႈၼႆႉ ဢဝ်သႂ်ႇဝႆႉတီႈၼႂ်းထူင်ၼႂ်းထူင်ႁႃႉ ဢမ်ႇၼၼ်ၵေႃႈ သႂ်ႇဝႆႉတီႈၼႂ်းထူင်ပိူဝ်ႉထူင်ပႃး ႁဵတ်းၸိူင်ႉၼႆၵေႃႈလီမိူၼ်ၵၼ်ၶႃႈၼႃႇ။ မၢင်ပွၵ်ႈမၢင်လႂ် ပေႃးဝႃႈႁဝ်းၶႃႈ ၸုၵ်းႁေၵေႃႈ လဵၼ်ႈၾူၼ်းဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ ဢမ်ႇသင်ထုၵ်ႇၼႆ ပိူၼ်ႈမႃးၸၵ်းဢဝ်မိူဝ်ႈလႂ်ၵေႃႈ ဢမ်ႇတၼ်းႁူႉၼႆၶႃႈ။ ၼႆႉၵေႃႈပဵၼ်လွင်ႈတီႈဢၼ်လီၾၢင်ႉၶႃႈၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈပီႈၼွင်ႉႁဝ်းၶဝ်ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။